လႆႈယိၼ်းၶၢဝ်ႇဝႃႈ TNLA ၼႆၶႃႈၼေႃႈ တီႉၺွပ်း ၸုမ်း PDF ၼႆၶႃႈၼေႃႈ။ ၸုမ်း PDF ၼႆႉ လုၵ်ႉတၢင်းမိူင်းတိူင်းသၵႅင်း ႁႂ်ႈၶိုၼ်ႈမႃးၶႃႈၼေႃႈ။ ၶိုၼ်ႈမႃး တၢင်းလႃႈသဵဝ်ႈၶႃႈၼေႃႈ တၢင်းၵူတ်ႉၶၢႆ ၼႂ်းပွၵ်ႉပႅတ်ႇၼႆၶႃႈၼေႃႈ။ မိူဝ်ႈၽွင်းၶဝ်မႃးလိုဝ်ႈၵိၼ် ၶဝ်ႈသဵၼ်ႈၶဝ်ႈသွႆး ယူႇတီႈပွၵ်ႉပႅတ်ႇ မီးၵႃးသွင်လမ်းၼႆၶႃႈၼေႃႈ။ ႁူမ်ႈပႃးၵူၼ်းပႅတ်ႇၵေႃႉ တင်းၵွင်ႈၵၢင်ႇလၢၵ်ႈၼၢၵ်ႈ ၵမ်ႈၽွင်ႈ ႁမ်ႉတင်းငိုၼ်းႁဵင်သႅၼ်ပၢႆၼႆၶႃႈၼေႃႈ။ ၵမ်းၼႆႉ ပလိၵ်ႈႁၢၼ်သိုၵ်းပလွင် TNLA ၵေႃႈ တီႉၺွပ်းၶဝ်ဝႆႉ ၼႆၶႃႈၼေႃႈ။ တီႉၺွပ်းၶဝ် မိူဝ်ႈဝၼ်းထီႉ 16 ၼႆၶႃႈၼေႃႈ။ ၵမ်းၼႆႉ ၸႅတ်ႈၵႂႃႇၸႅတ်ႈမႃးယဝ်ႉၼႆ သမ်ႉဝႃႈပဵၼ်ၸုမ်း PDF သၵႅင်းၼႆၶႃႈၼေႃႈ။ ၵူၺ်းၵႃႈ ပွႆႇပၼ်တူဝ်ၶိုၼ်းလႄႈ တင်းၵႃးသွင်လမ်းၶႃႈၼေႃႈ။ သမ်ႉပႃးငိုၼ်း 50 သႅၼ်ၼႆၶႃႈၼေႃႈ။ ငိုၼ်းတီႈႁဵင်သႅၼ်ပၢႆၼၼ်ႉတႄႉၵေႃႈ ဢမ်ႇပၼ်ၶိုၼ်းၼႆၶႃႈၼေႃႈ။ ယဝ်ႉၵေႃႈ ၵွင်ႈၵေႃႈ ဢမ်ႇပၼ်ၶိုၼ်းၼႆၶႃႈၼေႃႈ။ ဢၼ်ၼႆႉ တၢင်းယွၵ်ႇတၢင်းၵႅၵ်ႉၶွင် ပလွင် TNLA ၶႃႈၼေႃႈ။ ဢၼ်ပလွင် TNLA ၶဝ်ၵူဝ်းၵၢင်ႉၶဝ် ပေႉသိုၵ်းမၢၼ်ႈမိူင်းတႆးပွတ်းႁွင်ႇၼႆႉၵေႃႈ PDF ယူႇၽၢႆႇလင်ႁေၸွႆႈၶဝ်ၶႃႈ။ ဢၼ်ဢွၵ်ႇၸိုဝ်ႈၼႆႉပဵၼ်သၢမ်ၸုမ်းၶႃႈၼေႃႈ။ ၸုမ်းရၶႅင်ႇ AA ၶႃႈၼေႃႈ၊ ပလွင် TNLA လႄႈ ၵူဝ်းၵၢင်ႉ MNDAA ၼႆၶႃႈၼေႃႈ။ ၵူၺ်းၵႃႈ မိူဝ်ႈလဵဝ်မႃး ပီၵၢႆမႃးပီၼႆႉတႄႉၵေႃႈ တၢင်းရၶႅင်ႇ AA ၶဝ်ၵေႃႈလႅပ်ႈ ထွၼ်တူဝ်ၵႂႃႇတီႈတၢင်းမိူင်းတႆးပွတ်းႁွင်ႇႁေ ၽိူမ်ႉထႅမ်ႁႅင်းသိုၵ်းၶဝ်ႈမိူဝ်းၵႂႃႇတၢင်းၼႂ်းမိူင်းရၶႅင်ႇပုၼ်ႉယဝ်ႉၼႆၶႃႈၼေႃႈ။ ဢၼ်ၵိုတ်းတႄႉၵေႃႈ တေၵိုတ်း TNLA လႄႈ တၢင်းၵူဝ်းၵၢင်ႉ MNDAA ၶႃႈၼေႃႈ၊ တၢင်းၶၢင်ၶႃႈၼေႃႈ၊ ဢၼ်တိုၵ်ႉယူႇထႅဝ်မိူင်းတႆးပွတ်းႁွင်ႇ လႄႈ တၢင်းမိူင်းၶၢင်ၼႆႉၶႃႈၼႃႇ။ ၼႂ်းၼမ်ႉၸႂ်ယွၵ်ႇ ၼမ်ႉၸႂ်ၵႅၵ်ႉၶွင်ပလွင် TNLA ၼႆႉ မၼ်းမိူၼ်ၼႆၶႃႈၼႃႇ။ ဢၼ်ၵွတ်ႇၽွတ်ႈ ၶွတ်ႇၽွတ်ႈ ၵေႃႇတင်ႈပၼ်တပ်ႉသိုၵ်းပလွင် TNLA ၶိုၼ်ႈမႃးၵေႃႈ သမ်ႉပဵၼ်ၸုမ်း SSPP ဝၢၼ်ႈႁႆးၶႃႈၼေႃႈ၊ ပႃႇတီႇမႂ်ႇသုင်ၼႆႉ ၶႃႈၵေႃႈဢမ်ႇၶႂ်ႈဝႃႈၶႃႈၼႃႇ၊ ၵွပ်ႈပိူဝ်ႈဝႃႈ မၼ်းမႂ်ႇသုင်ၶႃႈၼေႃႈ၊ မၼ်းဢဝ်ၵူၼ်းဝၢၼ်ႈၵူၼ်းမိူင်းႁဝ်းၶႃႈ တူၵ်းတႅမ်ႇၵႂႃႇတိၵ်းတိၵ်းၶႃႈၼေႃႈ၊ ဢဝ်ဝၢၼ်ႈမိူင်းတႆးႁဝ်းၶႃႈ ၸူမ်လူမ်ႉၵႂႃႇတိၵ်းတိၵ်း၊ ယႃႇပေဝႃႈမၼ်းတေၶိုၼ်ႈယႂ်ႇမႂ်ႇသုင်မႃး ႁဵတ်းႁႂ်ႈတူၵ်းတႅမ်ႇၵႂႃႇတိၵ်းတိၵ်းၶႃႈၼေႃႈ။ ၶႃႈၶႂ်ႈႁွင်ႉဝႃႈ SSPP ပႃႇတီႇတူၵ်းတႅမ်ႇဝၢၼ်ႈႁၢမ်းၼႆၵူၺ်းၶႃႈၼေႃႈ။ SSPP ပႃႇတီႇတူၵ်းတႅမ်ႇဝၢၼ်ႈႁၢမ်းၼႆၶႃႈၼႃႇ။ ၵွပ်ႈပိူဝ်ႈဝႃႈ ဢဝ်ဝၢၼ်ႈမိူင်းတႆးႁဝ်းၶႃႈ တူၵ်းတႅမ်ႇယဝ်ႉဢမ်ႇၵႃး သမ်ႉႁဵတ်းႁႂ်ႈဝၢၼ်ႈမိူင်းတႆးႁဝ်းၶႃႈ ႁၢမ်းပႃးၶႃႈၼေႃႈ။ ယဝ်ႉၵေႃႈ ဢၼ်မိူၼ်ၸိူင်ႉၼင်ႇ ၸဝ်ႈသိုၵ်းလူင်ၸၢႆးသူႉဝႃႈ ႁူဝ်ဝႃႇႁဝ်းပဵင်းၵၼ်ၵႄႈၼႆၶႃႈၼေႃႈ။ ႁဝ်းလႄႈတင်းဝႃႉၼႆႉ ႁူဝ်ဝႃႇပဵင်းၵၼ်ၵႄႈ၊ ႁဝ်းလႄႈတင်းပလွင်ၶဝ်ၼႆႉ ႁူဝ်ဝႃႇပဵင်းၵၼ်ၵႄႈ၊ ႁဝ်းလႄႈတင်းၵူဝ်းၵၢင်ႉၼႆႉ ႁူဝ်ဝႃႇပဵင်းၵၼ်ၵႄႈ ဢၼ်ဝႃႈၼၼ်ႉၶႃႈၼႃႇ။ မၼ်းမႃးပဵင်းၶႃႈၼႃႇ၊ မၼ်းတႅမ်ႇလိူဝ်ၼၼ်ႉၶႃႈ။ ပၢႆလႆႈၵႂႃႇယူႇတႂ်ႈသွၵ်းတိၼ်ဝႃႉ သွၵ်းတိၼ်ပလွင်ၵွၼ်ႇၶႃႈၼႃႇ။ ဢၼ် ၽူႈၶၢၼ်ပၢၵ်ႇ ၽူႈတွႆႇႁွၵ်ႈႁဝ်းၶဝ် ၽူႈၵုမ်းထတ်း ၽူႈတွႆႇႁွၵ်ႈႁဝ်းၶဝ် မိူဝ်းတွင်ႈထၢမ်တီႈၸဝ်ႈသိုၵ်းၸၢႆးသူႉၼၼ်ႉ ၸဝ်ႈႁဝ်းၶႃႈၼႆဝႃႈ ဢၼ်တီႈဝႃႈ ၵူၼ်းမိူင်းတႆးၶဝ်ဝႃႈ SSPP ၼႆႉၵေႃႈ ပဵၼ်တပႄးပလွင်ဝႃႈ ပဵၼ်တပႄးဝႃႉဝႃႈၼႆၼၼ်ႉ ႁၼ်ထိုင်ၸိူင်ႉႁိုဝ်ၶႃႈ ၸွင်ႇၸႂ်ႈတႄႉယူႇၶႃႈႁႃႉၼႆ မၼ်းဢမ်ႇၸႂ်ႈၼႆဝႃႈ ၸဝ်ႈသိုၵ်းၸၢႆးသူႉဝႃႈ ႁဝ်းလႄႈတင်းဝႃႉၼႆႉ ႁူဝ်ဝႃႇပဵင်းၵၼ်ၵႄႈ၊ ႁဝ်းလႄႈတင်းပလွင်ၼႆႉ ႁူဝ်ဝႃႇပဵင်းၵၼ်ၵႄႈ၊ ႁဝ်းလႄႈတင်းၵူဝ်းၵၢင်ႉၼႆႉ ႁူဝ်ဝႃႇပဵင်းၵၼ်ၵႄႈ ဝႃႈၼၼ်ၶႃႈၼႃႇ။ မၼ်းမႃးပဵင်းၶႃႈ၊ မၼ်းၵႂႃႇယူႇၽၢႆႇတႂ်ႈသွၵ်းတိၼ်ဝႃႉ သွၵ်းတိၼ်ပလွင် သွၵ်းတိၼ်ၵူဝ်းၵၢင်ႉမၼ်းၶႃႈၼႃႇ။ ပိူၼ်ႈတိၼ်ထိပ်ႇၶိုၼ်ႈၵႃးပေႃႇတႅတ်ႉၼၼ်ႉၶႃႈၼႃႇ။ ဢၼ်တီႈလုင်းသွႆးၶမ်းသႅင်ၶဝ်ၵေႃႈ ၶိုၼ်းမႃးထတ်းသၢင်ၶႃႈၼေႃႈ။ တင်းပီႈဢုမ်ၶိူဝ်းၶဝ်ၸိူဝ်းၼႆႉ ၸၢႆးဢုမ်ၶိူဝ်းၶဝ်ၸိူဝ်းၼႆႉၶႃႈၼႃႇ။ မႃးထတ်းသၢင်ဝႃႈ ယွၼ်ႉပိူဝ်ႈဝႃႈ ၸဝ်ႈသိုၵ်းၸၢႆးသူႉၼႆႉ လၢတ်ႈဝႃႈ ႁူဝ်ဝႃႇပဵင်းၵၼ်ၼႆလႄႈ ႁဵတ်းႁႂ်ႈပလွင်ၼႆႉ ဢမ်ႇၵူဝ်ၵိၼ် တပ်ႉသိုၵ်းဝၢၼ်ႈႁႆးၼႆၶႃႈၼေႃႈ။ ဢၼ်ၼႆႉၵေႃႈပၢဝ်ႉၶႃႈၼႃႇ၊ ဢၼ်ၼႆႉၵေႃႈမီးသုၼ်ႇၶႃႈ၊ ဢၼ်ၼႆႉၵေႃႈမီးသုၼ်ႇမိူၼ်ၵၼ်။ ဝႃႈၸိူင်ႉလုင်းသွႆးၶမ်းသႅင်ၶဝ် ထတ်းသၢင်ၵေႃႈ ၶမ်ႈ ၶႂ်ႈမၢၼ်ႇၶွင်ၵဝ်ၶႃႈၼႃႇ၊ ဝၢင်မဵဝ်းဝၢင်လွင်ႈၵေႃႈ ၶႂ်ႈမၢၼ်ႇယူႇ။ မိူၼ်ၸိူင်ႉၼင်ႇ လုင်းသွႆးၶမ်းသႅင်ၶဝ်တႄႉ မိူဝ်ႈလဵဝ်တႄႉၵေႃႈ ၶႂ်ႈဝႃႈ ႁူပၢင်ႇတႃလႅင်းမႃးၽွင်ႈဢဝ်ၶႃႈယူႇၼေႃႈ။ မိူဝ်ႈလဵပ်ႈႁဵၼ်းတူၺ်းတၢင်းဝၢၼ်ႈႁႆး ပေႃးလႆႈပီ ပီပၢႆ ဝၼ်းၸၢႆးတႆးဢွၼ်ႇဝႃႈၼႃႇ ပီပၢႆသွင်ပီၼႆႉ ၶႂ်ႈၵႂႃႇၵႃႈလႂ် ၶႂ်ႈႁွတ်ႈၵႃႈလႂ် လႃႈသဵဝ်ႈ မူႇၸေႊ ၼမ်ႉၶမ်း လၢႆးၶႃႈ မိူင်းၶိုင် ၸွမ်းသူင်ႇပၼ်မူတ်းၼႆ ၽိူဝ်ႇဝႃႈမိူဝ်းႁၼ်ယဝ်ႉ မၼ်းလႅပ်ႈဢွင်ႇဢဝ်ၶႃႈၵႂႃႇၼႃႇ။ မၼ်းပေႃးလႅပ်ႈပဵၼ်ၵၢၼ် မၼ်းပေႃးလႅပ်ႈမိူၼ်ၸိူင်ႉၼင်ႇ ဢထၢင်ႇယိူင်းဢၢၼ်းပဵၼ်မႃးၶႃႈၵႂႃႇ။ တၢင်းၶူဝ်းၶဵဝ်ၶဝ်တႄႉ ပေႃးပွႆႇဢွၵ်ႇမႃးၼႂ်း SSPP Info တႄႉ ၶႅမ်ႉၼႃႇၶႃႈလူးၼႃႇ။ ပိုၼ်ႉတီႈၶဝ်ၼႆႉ ၶိုၼ်ႈယႂ်ႇၼႃႇ။ ဢဝ်ၵႃႈၸၢၵ်ႈဝႃႈ မႄႈၶူဝ်းဝႃႈၼႆ ၵႂႃႇထႆတၢင်း ထုၺ်တၢင်း ႁဵတ်းပၼ်တွၼ်ႈတႃႇၵူၼ်းမိူင်း ၶိုၵ်ႉၶႅမ်ႉၼႃႇၼႆၶႃႈၼေႃႈ။ ၵူၺ်းၵႃႈ ပေႃးဝႃႈမိူဝ်းလူင်းလဵပ်ႈႁဵၼ်းတႄႉတႄႉၼႆ မၼ်းဢၢတ်ႈၸႃႇတေဢမ်ႇမိူၼ်ဢၼ်တီႈၶဝ်ဢွၵ်ႇၶၢဝ်ႇမႃးၼၼ်ႉၶႃႈၼႃႇ။ ဢၼ်ဢၢႆမွၵ်ႇၼႆႉ ၵႂႃႇၸွမ်းလူမ်းၶႃႈၼေႃႈ၊ ဢၢႆၵူၼ်းၵေႃႈ ၵႂႃႇၸွမ်းဝၢၼ်ႈ ဢၼ်ဝႃႈၼၼ်ႉ မၼ်းမႅၼ်ႈယူႇၶႃႈၼႃႇ။ ဢၢႆမွၵ်ႇၵႂႃႇၸွမ်းလူမ်း လူမ်းထူဝ်းတၢင်းလႂ် ဢၢႆႁွမ်မၼ်းၵႂႃႇတၢင်းၼၼ်ႉၶႃႈ မွၵ်ႇၼႆႉၶႃႈၼႃႇ။ သင်ၸိူဝ်ႉဝႃႈ ႁဝ်းယူႇတၢင်းႁၢင်လူမ်းၼႆ မွၵ်ႇၼႆႉ မီးတၢင်းႁူဝ်လူမ်းၼႆ ထူဝ်းၽတ်ႉထွင်ပဝ်ႇမႃးပၼ်ႁဝ်း လႆႈသုတ်ႇဢၢႆၼူမ်ဢၢႆႁွမ်မၼ်းၶႃႈၼေႃႈ။ ဢၢႆၵူၼ်းသမ်ႉ ၵႂႃႇၸွမ်းဝၢၼ်ႈၸွမ်းဝဵင်းႁႃႉ။ ၵဝ်သိုပ်ႇလၢတ်ႈမႂ်း မႂ်းသိုပ်ႇလၢတ်ႈၵဝ် ၵႂႃႇဝၢၼ်ႈၼၼ်ႉဝၢၼ်ႈၼႆႉ ၽႅဝ်မိူင်းၼၼ်ႉမိူင်းၼႆႉ။ မိူင်းတႆးပွတ်းႁွင်ႇႁဝ်းပဵၼ်ၼၼ်ၼေႃႈ၊ မိူင်းတႆးပွတ်းႁွင်ႇႁဝ်း ႁၢမ်းၵႂႃႇၸိူင်ႉၼႆ ယွၼ်ႉပိူဝ်ႈဝႃႈ ၶူဝ်းၶဵဝ်ၶဝ် ႁွင်ႉဝႃႉၶဝ် ႁွင်ႉၵူဝ်းၵၢင်ႉပလွင်ၶဝ် မႃးပေႉၵိၼ်ၵူၼ်းမိူင်းတႆးႁဝ်း။ မိူင်းတႆးႁဝ်း ပေႃးလႆႈႁၢမ်းၼႆၼေႃႈ။ ၵူၺ်းၵႃႈ ပေႃးၵႂႃႇတူၺ်းဢဝ်ၼႂ်း SSPP Info လႄႈ တင်းၽူႈၶၢၼ်ပၢၵ်ႇၶဝ်ၶႃႈၼေႃႈ။ ပဵၼ်ဢၼ်တီႈၶူဝ်းၶဵဝ်ၼႆႉ လီလွၼ်ႉလွၼ်ႉ၊ ၶူဝ်းၶဵဝ်ဢမ်ႇလီၼႆႉ ဢမ်ႇမီးၶႃႈၼႃႇ။ ၵူၺ်းၵႃႈ ပေႃးဢဝ်ၵူၼ်းသိုပ်ႇၵူၼ်းလၢတ်ႈ တေႃႇတေႃႇၵၼ်မႃးၼႆ ၵမ်ႈၼမ်ၼမ်ၼႆႉဝႃႈ ၶူဝ်းၶဵဝ်ၼႆႉ ၵႂႃႇႁွင်ႉဝႃႈ မႃးပေႉၵိၼ်ၵူၼ်းမိူင်း။ ၶူဝ်းၶဵဝ်ၼႆႉ ၵႂႃႇလိုပ်ႈဝၢၼ်ႈ ၵူၼ်းဝၢၼ်ႈၵူၼ်းမိူင်း တဵၵ်းတဵင်ၵူၼ်းမိူင်း ဢဝ်ၵူၼ်းထဝ်ႈၵူၼ်းၵႄႇ ႁဵတ်းသိုၵ်းႁႂ်ႈၼႆ တိၵ်းတိၵ်းၶႃႈၼႃႇ။ မၼ်းပဵၼ်ၼၼ်ၵူၺ်းၶႃႈၼေႃႈ။ ပလွင် TNLA ၼႆႉ ၼမ်ႉၸႂ်မၼ်းၵေႃႈ ယွၵ်းယႅၵ်ႉ ပေႇၸႂ်ၼေႃႈၶႃႈၼႃႇ။ ၶူဝ်းၶဵဝ် SSPP ပႃႇတီႇတူၵ်းတႅမ်ႇဝၢၼ်ႈႁၢမ်းၼႆႉ ၵၢၼ်ၶွတ်ႇၽွတ်ႈပၼ်ၶဝ် မီးတပ်ႉမီးသိုၵ်းမႃးၼႆၶႃႈၼႃႇ။ ၵမ်းလိုၼ်းသုတ်းမႃးၵေႃႈ ႁၵ်းလင်ၶူဝ်းၶဵဝ်ၶႃႈၼေႃႈ။ မိူင်းမူႇၸေႊ ၼမ်ႉၶမ်း သီႇပေႃႉ လႃႈသဵဝ်ႈ ၸိူဝ်းၼႆႉၵေႃႈ ဢမ်ႇပၼ်ၶူဝ်းၶဵဝ်ယူႇဢေႃႈၶႃႈလူးၼႃႇ မိူဝ်ႈၼႆႉ။ ၶူဝ်းၶဵဝ် မိူဝ်ႈၶဝ်လူဝ်ႇၶျေႃးၵေႃႈ ၶူဝ်းၶဵဝ်မႃးယိုဝ်းၶူဝ်းလၢႆးတႄႉ ႁဝ်းလူဝ်ႇယိုဝ်းၸွႆႈၵၼ်ၼႆ ၶူဝ်းလၢႆးၼႆႉ မႃးၽိုတ်ႉထိမ်ၼႃႈတီႈႁဝ်းဢေႃႈ။ ပေႃးၶူဝ်းလၢႆးဢမ်ႇမီးတႄႉ မိူင်းတႆးပွတ်းႁွင်ႇၼႆႉ ၵတ်းယဵၼ်ဢေႃႈ ဢၼ်ဝႃႈၼၼ်ႉၶႃႈၼႃႇ။ ပဵၼ်ႁိုဝ်ၶႃႈ ဝၼ်းမိူဝ်ႈၼႆႉ ၸွင်ႇပႃးၵတ်းယဵၼ်လီၶႃႈၼႄႇ။ ၵမ်းၼႆႉ မိူၼ်ၸိူင်ႉၼင်ႇ ၶၢင်ၵေႃႈ ယၢမ်ႈၸွႆႈပလွင် TNLA တိုၵ်းမၢၼ်ႈမႃး ပဵၼ်တႄႉပဵၼ်ဝႃႈၶႃႈၼေႃႈ၊ ၸွႆႈထႅမ်ၵူဝ်းၵၢင်ႉ ပလွင်မႃး။ ႁဵတ်းၵႂႃႇႁဵတ်းမႃး ပလွင်ၼႆႉၵေႃႈ ၶိုၼ်းႁၵ်းလင်ၶၢင်ႁေလႄႈ ဢၼ်ထုပ်ႉၵေႃႈထုပ်ႉ ဢၼ်ႁႅမ်ၵေႃႈႁႅမ် လိုပ်ႈပလွင် လိုပ်ႈၶၢင်ဢွၵ်ႇ မိူၼ်မူမိူၼ်မႃၶႃႈၼေႃႈ ဝၼ်းမိူဝ်ႈၼႆႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶဝ်ၸႂ်ယႂ်ႇႁႅင်းဝႃႉ ၵွပ်ႈပိူဝ်ႈဝႃႈ ၸႂ်ယႂ်ႇႁႅင်းမိူင်းၶႄႇၼႆလႄႈ ၶဝ်ၵေႃႈ ထၢင်ႇႁၢင်ႈႁတ်းႁဵတ်း၊ ၶဝ်ၵေႃႈ မီးၸႂ်ယႂ်ႇပႃး ၵူဝ်းၵၢင်ႉ MNDAA ၸွႆႈၶဝ်ၼႆ ၶဝ်ၵေႃႈ ႁတ်းၶႅင်ၶေႃးတေႃႇ ၸုမ်းယိပ်းၵွင်ႈၵၢင်ႇလၢၵ်ႈၼၢၵ်ႈ ဢၼ်ပဵၼ်တႆးၵေႃႉတႆးသေႇၶဝ် ႁဵတ်းႁႂ်ႈပိူၼ်ႈၸင်းၶဝ်ၼၼ်ႉၶႃႈၼႃႇ ပလွင်ၼၼ်ႉၶႃႈၼႃႇ။ မၼ်းၵေႃႈ ဢမ်ႇပေႃးၶႂ်ႈပိူင်ႈၵၼ်တင်း တူဝ်ႇၼႄႇထရမ်ႉၶႃႈၼႃႇ၊ တူဝ်ႇၼႄႇထရမ်ႉ တူဝ်ႇၼႄႇထရမ်ႉ ၶွင်ၸွမ်ၸိုင်ႈဢမေႇရိၵၢၼ်ႇၼႆႉ တႆးၵေႃႉလီဢူၺ်းလီမၼ်း မိူင်းယူးရူပ်ႉ မိူင်းယူးရူပ်ႉ 27 မိူင်းၶႃႈၼေႃႈ၊ ဢၼ်ၸုမ်းသိုၵ်းၼႃႇတူဝ်ႇၼႆႉ မီးယူႇ 32 မိူင်းၶႃႈၼေႃႈ၊ ပဵၼ်ဢူၺ်းလီၶွင်မၼ်း။ ၵမ်းၼႆႉ သမ်ႉၵႂႃႇထၢင်ႇဢူၺ်း ထၢင်ႇလဵၵ်ႉဢူၺ်းလီမၼ်း ၵႅမ်ၶႆႈၵႂႃႇယိုတ်းဢဝ်မိူင်းၶႅၼ်ႇၼႃႇတႃႇ မႃးပဵၼ်မိူင်းဢမေႇရိၵၢၼ်ႇ မိူင်းထီႉ 51 ၼႆၶႃႈၼေႃႈ၊ ၵႅမ်ၶႆႈၵႂႃႇယိုတ်းဢဝ်ပၢင်ႇလၢႆႇၶွင်မႅၵ်ႉသီႇၵူဝ်ႇ ၸိူဝ်းၼႆႉၶႃႈၼေႃႈ၊ ၶႆႈၵႂႃႇယိုတ်းဢဝ်ၶွင်ပရမႃး တီႈမိူင်းၵရိၼ်းလႅၼ်း ၸိူဝ်းၼႆႉၶႃႈၼေႃႈ။ ႁႂ်ႈၼႃႇ ၵမ်းၼႆႉ ဢၼ်ပဵၼ်ၽူႈၶဵၼ်မၼ်း သမ်ႉၶႂ်ႈၶိုၼ်းၵႂႃႇၵွတ်ႇၶေႃးၵၼ်ႁႃႉ မိူၼ်ၸိူင်ႉၼင်ႇ ပူႇတိၼ်ႇၼႆႉၶႃႈၼေႃႈ။ ဢၼ်တင်ႈၸုမ်းၼႃႇတူဝ်ႇၶိုၼ်ႈမႃးၼႆႉၵေႃႈ ပဵၼ်ဢမေႇရိၵၢၼ်ႇၵူၺ်းၵေႃႈ ပဵၼ်ၸွမ်ၸိုင်ႈ မိူဝ်ႈၵွၼ်ႇၵွၼ်ႇပုၼ်ႉၼေႃႈ ဝၢႆးသေသိုၵ်းၵမ်ႇၽႃႇပွၵ်ႈသွင်ယဝ်ႉၵႂႃႇၶႃႈၼေႃႈ။ တွၼ်ႈတႃႇတေၵႅတ်ႇၶႄၵင်ႈၽေးၶွမ်ႇမိဝ်ႇၼိတ်ႉ ၶႂၢၵ်ႈမိူင်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ မိူဝ်ႈပၢၼ်ၼၼ်ႉ မီးသူဝ်ႇဝီႇယႅတ်ႉၶႃႈၼေႃႈ၊ သူဝ်ႇဝီႇယႅတ်ႉၶႂၢၵ်ႈမိူင်း ဢဝ်ပဵၼ်မိူင်းၶွမ်ႇမိဝ်ႇၼိတ်ႉႁေမူတ်း၊ မိူင်းၸဝ်ႈဢႃႇၼႃႇဢမ်ႇၼၢတ်ႈ တဵၵ်းတဵင်ပႄႉၵိၼ်လူလၢႆ ၵူၼ်းမိူင်းၼၼ်ႉၶႃႈၼႃႇ။ ဢမေႇရိၵႃႇၼႆႉ ၶွတ်ႇၽွတ်ႈပၼ်ၸုမ်းၼႃႇတူဝ်ႇၶိုၼ်ႈမႃး တွၼ်ႈတႃႇတေၵႅတ်ႇၶႄၵင်ႈမိူင်း သူဝ်ႇဝီႇယႅတ်ႉ။ ဝၢႆး 1989 မႃး သူဝ်ႇဝီႇယႅတ်ႉ တႅၵ်ႇလူမ်ႉလလၢႆးၵႂႃႇၶႃႈၼေႃႈ၊ 1991 ၼႆႉၶႃႈၼေႃႈ။ ပဵၼ်မိူင်းဢွၼ်ႇမိူင်းဢိတ်းၵႂႃႇ ပဵၼ် 15 မိူင်းၶႃႈၼေႃႈ။ ၵူၺ်းၵႃႈ ဢၼ်ငဝ်ႈၵဝ်ႉၵဝ်ႉမၼ်းၼႆႉ မိူင်းရတ်ႉသျႃးၼၼ်ႉၶႃႈၼႃႇ။ မီးမိူင်းရတ်ႉသျႃးမိူဝ်ႈလဵဝ်။ ရတ်ႉသျႃးၼႆႉၵေႃႈ သမ်ႉၶႂ်ႈၶိုၼ်းယိုတ်းဢဝ် မိူင်းယူႇၶရဵၼ်းၶႃႈၼေႃႈ၊ မိူင်းႁိမ်းႁွမ်းၸိူဝ်းၼႆႉ မိူင်းယူႇၶရဵၼ်းၶဝ် မိူင်းလၢႆလၢႆမိူင်း ဢၼ်တိတ်းၸပ်းရတ်ႉသျႃးၶႃႈၼႃႇ၊ မိူင်းသလူဝ်ႇဝႃးၵီးယႃးၶဝ်ၸိူဝ်းၼၼ်ႉ ရတ်ႉသျႃးမၼ်းၶႂ်ႈယိုတ်းဢဝ် ၶႂ်ႈဢဝ်ပဵၼ်ၶွင်မၼ်း။ ၵမ်းၼႆႉ တူဝ်ႇၼႄႇထရမ်ႉၶႃႈၼေႃႈ၊ တူဝ်ႇၼႄႇထရမ်ႉၶႃႈၼႆႉၵေႃႈ ၶႂ်ႈဢဝ်ႁႄႈထၢတ်ႈ ဢၼ်မီးၵႃႈၶၼ်ယႂ်ႇ ႁႄႈႁႃယၢပ်ႇၼၼ်ႉၶႃႈၼႃႇ ၼႂ်းမိူင်းယူႇၶရဵၼ်းၶႃႈၼေႃႈ။ ယွမ်းၵႂႃႇႁဵတ်းၵေႃႉပူႇတိၼ်ႇ ၵူႈၸိူဝ်ႉၵူႈလွင်ႈ၊ သမ်ႉၶႂ်ႈပွႆႇပႅတ်ႈၸုမ်းၼႃႇတူဝ်ႇ၊ ၶႂ်ႈပွႆႇပႅတ်ႈ မိူင်းယူးရူပ်ႉ ၵူႈမိူင်းမိူင်း 27 မိူင်းၶႃႈၼေႃႈ။ ၶႂ်ႈၵွင်ႉလင်ပႅတ်ႈယဝ်ႉၶႃႈ ဝၼ်းမိူဝ်ႈၼႆႉ။ မၼ်းၵေႃႈၶိုၼ်ႈၶွၼ်ႇၽႃႇသီႇၶွင်မိူင်းၶႅၼ်ႇၼႃႇတႃႇဝႃႈ မႅၵ်ႉသီႇၵူဝ်ႇဝႃႈ မိူင်းၶႄႇဝႃႈ ဢိၼ်းတီးယႃးဝႃႈ ၸိူဝ်းၼႆႉၶႃႈၼေႃႈ။ ပေႃးဝႃႈမၼ်းၶိုၼ်ႈၶွၼ်ႇၽႃႇသီႇၼမ်းၶဝ်ႈသိၼ်ၶႃႉၶွင်ပိူၼ်ႈ ပိူၼ်ႈၵေႃႈၶိုၼ်ႈၶွၼ်ႇၽႃႇသီႇၼမ်းၶဝ်ႈသိၼ်ၶႃႉၶွင်ဢမေႇရိၵၢၼ်ႇ။ ႁဵတ်းၵႂႃႇႁဵတ်းမႃး ထႅင်ႈဢိတ်း ဢမေႇရိၵၢၼ်ႇၼႆႉ တေဢမ်ႇမီးတႆးၵေႃႉၶႃႈၼေႃႈ၊ တေဢမ်ႇမီးတႆးၵေႃႉ။ တႆးၵေႃႉမၼ်းမီးၵေႃႈ တေမီးရတ်ႉသျႃးၶႃႈၼေႃႈ၊ မီးၵဝ်းလီၼိူဝ်။ ၶႄႇတႄႉၵေႃႈ မၼ်းမၵ်းမၼ်ႈဝႃႈ ၶႄႇၼႆႉပဵၼ်ၽူႈၶဵၼ်မၼ်းၶႃႈၼေႃႈ။ ထႅင်ႈဢိတ်းမႃး ယူးရူပ်ႉၼႆႉၵေႃႈ တေဢမ်ႇမႃးၸွႆႈထႅမ်မၼ်းၼေႃႈၶႃႈၼႃႇ။ မိူဝ်ႈလဵဝ်ၼႆႉ ယူးရူပ်ႉၵေႃႈ ၶူင်သၢင်ႈၽတ်ႉထၼႃး ႁိူဝ်းမိၼ်ၶဝ် တရူၼ်းၶဝ် ၶီႇပၼႃးဝုတ်ႉ ၵူႈၸိူဝ်ႉၵူႈလွင်ႈ တွၼ်ႈတႃႇတေၶိုၼ်းမႃးတႅၼ်းတၢင်ဢမေႇရိၵၢၼ်ႇၼၼ်ႉၶႃႈၼေႃႈ။ ဢမေႇရိၵၢၼ်ႇၼႆႉ မိူဝ်ႈၵွၼ်ႇၼႆႉ မၼ်းၶႅၼ်ႇၼႃႇ ပဵၼ်မၢႆၼိုင်ႈၼႂ်းၵမ်ႇၽႃႇ လွင်ႈၵွင်ႈၵၢင်ႇလၢၵ်ႈၼၢၵ်ႈ ႁိူဝ်းမိၼ် ၵူႈၸိူဝ်ႉၵူႈမဵဝ်း မၼ်းႁဵတ်းဢွၵ်ႇၶၢႆပၼ်ၼႂ်းၵမ်ႇၽႃႇ။ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၼႆႉ မၼ်းၶႂ်ႈၵွင်ႉလင်ပႅတ်ႈယူးရူပ်ႉၼႆ ယူးရူပ်ႉၵေႃႈ ဢင်းၵိတ်ႉ ၾရင်ႇသဵတ်ႈ ယိူဝ်းရမၼ်း မိူင်းဢဵၼ်ႁႅင်းယႂ်ႇ မိူင်းသထေး သၢမ်ၸိုင်ႈမိူင်းၼႆႉ တေႁူမ်ႈၵၼ်ယဝ်ႉၵေႃႈ ႁဵတ်းဢွၵ်ႇမႃး ႁိူဝ်းမိၼ် မၢၵ်ႇၶီႇပၼႃးဝုတ်ႉ ၵူႈၸိူဝ်ႉၵူႈမဵဝ်း ၵဵမ်းၼိဝ်းၶလီးယႃးၶႃႈၼေႃႈ။ တွၼ်ႈတႃႇတေပႂ်ႉၵႅတ်ႇၶႄၵင်ႈၽေးရတ်ႉသျႃးၶႃႈၼေႃႈ။ ပလွင် TNLA ၼႆႉ မၼ်းပေႃးႁူႉၵုင်ႇၶႃႈၼေႃႈ၊ ဢမ်ႇပေႃးၶႂ်ႈပိူင်ႈၵၼ်တင်း တူဝ်ႇၼႄႇထရမ်ႉၶႃႈၼေႃႈ။ တူဝ်ႇၼႄႇထရမ်ႉၼႆႉၵေႃႈ ၸႃႉပဵၼ်ဢူၺ်းလီမၼ်းၼႆႉၵေႃႈ ႁၼ်ၽိတ်းပႅတ်ႈႁႂ်ႈမူတ်းၶႃႈၼေႃႈ။ သမ်ႉၶိုၼ်းၶႂ်ႈၵႂႃႇႁဵတ်းၵေႃႉဢၼ်ပဵၼ်ၽူႈၶဵၼ်မၼ်းၶႃႈၼေႃႈ။ ပလွင် TNLA ၼႆႉၵေႃႈ PDF ၼႆႉ ယၢမ်ႈၸွႆႈထႅမ်မၼ်းမႃး ၸွႆႈလိူဝ်မၼ်းမႃး ၵူႈၸိူဝ်ႉၵူႈမဵဝ်း တင်ႈတႄႇယိုဝ်းသိုၵ်းမၢၼ်ႈၵႂႃႇၼႆႉၶႃႈၼေႃႈ။ ဢၼ်ယိုဝ်းသိုၵ်းမၢၼ်ႈ မၢၼ်ႈၵူၼ်ႇပင်းလူႉလႅဝ်ၵႂႃႇၼႆႉ ဢမ်ႇၸႂ်ႈယွၼ်ႉပိူဝ်ႈဝႃႈ TNLA လႄႈတင်း ၵူဝ်းၵၢင်ႉ ယၶႅင်ႇ ဢေႇ ၵႃႈၼၼ်ႉၵူၺ်း၊ မၼ်းပႃး PDF တင်းၼမ်တင်းလၢႆၶႃႈ ၸွႆႈထႅမ်ၶဝ်ၶႃႈၼေႃႈ။ မိူဝ်ႈလဵဝ်ၼႆႉ မၼ်းၵေႃႈၶႂ်ႈၵွင်ႉလင်မၼ်း PDF မၼ်းၶႂ်ႈလႆႈမိူင်းတႆးပွတ်းႁွင်ႇၶႃႈၼေႃႈ။ ထႅင်ႈဢိတ်းမႃး ၸုမ်း PDF ၶဝ်လႄႈတင်း SSPP ၶူဝ်းၶဵဝ်ၶဝ် ၶၢင်ၶဝ်ၸိူဝ်းၼႆႉၶႃႈၼေႃႈ တေမၢင်ႇၶိုၼ်း ပလွင် TNLA ၼႄႈၼွၼ်း ပႂ်ႉတူၺ်းၶႃႈၼႃႈ။ ၶူဝ်းၶဵဝ်ၼႆႉ ၶဝ်ၵေႃႈယိူၼ်ႉမႃးႁိုင်ၼႃႇယဝ်ႉ တွၼ်ႈတႃႇတေယိုဝ်းပလွင်ၼႆႉၶႃႈၼႃႈ။ ၵွပ်ႈပိူဝ်ႈဝႃႈ ၶူဝ်းၶဵဝ်ၼႆႉၵေႃႈ ဝူၼ်ႉထိုင်ၼႃႈတႃၼႂ်း FPNCC ၸဵတ်းၸုမ်းၼႆလႄႈ မၼ်းတႅၵ်ႇၵႃႈၼၼ်ႉၵူၺ်း။ ၵူၼ်းဢွၼ်ႇတၢင်းတႂ်ႈၼႆႉတႄႉ ဢမ်ႇၶႂ်ႈယိူၼ်ႉၼႃႇၶႃႈၼႃႈ၊ ၵူၼ်းဢွၼ်ႇတၢင်းတႂ်ႈၼႆႉတႄႉ ၶႂ်ႈမၢင်ႇၼႃႇယဝ်ႉ။ ၵူၺ်းၵႃႈ ၵူၼ်းလူင်တၢင်းၼိူဝ်ၼႆႉတႄႉၵေႃႈ ၵွပ်ႈပိူဝ်ႈဝႃႈ မၼ်းၵိၼ်လီငူးလိူမ်ၼၼ်ႉၶႃႈၼႃႈ။ ၸဝ်ႈသိူဝ်ထႅၼ်ႈ ၸဝ်ႈပၢင်ၾႃႉ ၸဝ်ႈၸၢႆးသူႇၼၼ်ႉ ၵိၼ်လီငူးလိူမ်။ ငူးလိူမ်ၼႆႉ မၼ်းငိူဝ်ႈဢႃႈ မၼ်းပႂ်ႉၶွၼ်ႉ။ ပေႃးပိူၼ်ႈမႃးလူမ်ႁႂ်ႈလုၵ်ႉမၼ်း မၼ်းၵေႃႈဢမ်ႇႁဵတ်းသင်ပိူၼ်ႈၶႃႈၼႃႈ။ ပေႃးပိူၼ်ႈမႃးပေႃႉမႃးလိုပ်ႈမၼ်းႁႂ်ႈၼႆ မၼ်းဢမ်ႇႁဵတ်းသင်ပိူၼ်ႈ။ မၼ်းပဵၼ်ငူးလိူမ် ထႃႈဢဝ်ၶွၼ်ႉၶႃႈၼႃႈ။ ပိူၼ်ႈမႃးႁဵတ်းတီႈမၼ်း ႁႅမ်မၼ်း ပိူၼ်ႈမႃးဢဝ်ပႅတ်ႈ ၸဝ်ႈၸႄႈဝဵင်းမၢႆ 14 ၸၢႆးသၢႆလႅင်းၶဝ်ၸိူဝ်းၼႆႉ မၼ်းတွပ်ႇတႅၼ်းသင်ပၼ်သေၸိူဝ်ႉသေမဵဝ်း။ ၵူၺ်းၼႃႇၵေႃႈ သိုၵ်းႁၢၼ်ဢွၼ်ႇတၢင်းတႂ်ႈၶဝ် ဢၼ်ႁၵ်ႉၸိူဝ်ႉႁၵ်ႉၸၢတ်ႈတႄႉ ပိူၼ်ႈၶႂ်ႈမၢင်ႇၼႃႇယဝ်ႉ။ ပလွင် TNLA ၼႆႉ မၼ်းၵၢႆႇႁူၵၢႆႇတႃၼႃႇၶႃႈၼႃႈ။ ၵူၺ်းၵႃႈ ၵူၼ်းလူင်မၼ်းၵိၼ်လီငူးလိူမ်ဢႃႈ မၼ်းငိူဝ်ႈဢႃႈ မၼ်းႁတ်းႁဵတ်းသင်ႁႂ်ႈၸိူဝ်ႉမဵဝ်း။ ၵွပ်ႈပိူဝ်ႈဝႃႈ ၵူၼ်းလူင်ၶွင်မၼ်းၼၼ်ႉၵေႃႈ သမ်ႉၵႂႃႇပဵၼ်တပႄးဝႃႉပၢင်သၢင်း၊ ဝႃႉပၢင်သၢင်းလႄႈတင်းပလွင်ၵေႃႈ သမ်ႉၶႂ်ႈသိၵ်ႇထႅၵ်ႇဢဝ်မိူင်းတႆး ဢၵျၢမ်ႇၶဝ်မိူၼ်ၵၼ်ၶႃႈၼႃႈ။ ၽႂ်ၶႂ်ႈဢဝ်ၵေႃႈလႆႈဢဝ် တိုၼ်းသူၼ်ၸႂ်ဝႃႉလႄႈ မၼ်းၵေႃႈလူဝ်ႇလႆႈၶွင်မၼ်း၊ ပလွင်ၵေႃႈလူဝ်ႇလႆႈၶွင်ပလွင်၊ ပဢူဝ်းလူဝ်ႇလႆႈၶွင်ပဢူဝ်းၼႆ မိူၼ်ၸိူင်ႉဢူးတူႇလိင်ႇၶဝ်ၸိူဝ်းၼႆႉၵေႃႈ ၶႂ်ႈထႅၵ်ႇဢဝ်မိူင်းတႆးၼႆႉ ပဵၼ်မိူင်းပဢူဝ်းၵေႃႈၶႃႈလူး။ ပဢူဝ်းၼႆႉ မၼ်းမီးယူႇသွင်ၸုမ်းၶႃႈ။ ၸုမ်းဢွင်ႇၶမ်းထီႇၼႆႉၵေႃႈ ပဵၼ်ၽၢႆႇၸႂ်မၢၼ်ႈၼႃႇၼႃႇ။ တူႇလိင်ႇၶဝ်ၼႆႉ သမ်ႉပဵၼ်ၸႂ်ၶူဝ်းၶဵဝ် ဝႃႉပၢင်သၢင်း ၶႂ်ႈထႅၵ်ႇၸႅၵ်ႇဢဝ်မိူင်းတႆးၶႃႈၼႃႇ။ သွင်ၸုမ်းၼႆႉၵေႃႈ ဢၵျၢမ်ႇတၢင်းယိူင်းဢၢၼ်းၵေႃႈ မိူၼ်ၵၼ် လႄႈ လႆႈတိုၵ်းၵၼ်ၶိုၼ်းၶႃႈၼေႃႈ။ မၼ်းပဵၼ်ၸိူင်ႉၼႆ။ သင်ၸိူဝ်ႉဝႃႈ ၶူဝ်းၶဵဝ်ၶူဝ်းလၢႆးၼႆႉ ႁူမ်ႈပဵၼ်ဢၼ်လဵဝ်ၵၼ် ပေႃးၼႆၸိုင် တေလႆႈၵူဝ်သင် ၸုမ်းယိပ်းၵွင်ႈၵၢင်ႇလၢင်းၼၢင်း ၼႂ်းမိူင်းတႆးၼႆႉၶႃႈၼေႃႈ။ ဢမ်ႇလႆႈၵူဝ်သင်ဢႃႈ။ လူဝ်ႇၶတ်းၸႂ်ဢဝ်မိူင်းတႆး လွတ်ႈလႅဝ်းၵွၼ်းၶေႃၵူၺ်းၶႃႈ။ ပေႃးၽွင်းမိူဝ်ႈၼၼ်ႉၶႃႈၼႃႈ ၼႂ်းၶူဝ်းၶဵဝ်ၼႆႉ မၼ်းၸႂ်ႈၶႃႈလူး။ ၶူဝ်းၶဵဝ်ၼႆႉ မၼ်းၵႂႃႇႁွင်ႉပိူၼ်ႈမႃးႁဵတ်းသြႃႇမၼ်း ဢဝ်ပိူၼ်ႈဝႃႈ ဢဝ်ပိူၼ်ႈၸီႉသၢႆႉၸီႉၶႂႃ ႁဵတ်းႁႂ်ႈမိူင်းတႆးႁဝ်းၶႃႈ တူၵ်းတႅမ်ႇလူမ်ႉၸူမ်ၼႂ်းၵိုင်ႇတၢၼ်ႇ ပေႃးဝႃႈပဵၼ် SSPP ပႃႇတီႇ တူၵ်းတႅမ်ႇဝၢၼ်ႈႁၢမ်းတႄႉၶႃႈၼေႃႈ။ ႁဵတ်းႁႂ်ႈဝၢၼ်ႈႁၢမ်းမိူင်းႁၢမ်း ၽူႈႁၵ်ႉၸိူဝ်ႉႁၵ်ႉၸၢတ်ႈ ၼႂ်းၶူဝ်းၶဵဝ်ၶဝ် ၶႃႈၶႂ်ႈႁႂ်ႈ ၽူႈႁၵ်ႉၸိူဝ်ႉႁၵ်ႉၸၢတ်ႈႁဝ်းၶႃႈၼႆႉ မႃးၶဝ်ႈႁူမ်ႈၶူဝ်းလၢႆးပဵၼ်မူတ်းမူတ်းၶႃႈၼေႃႈ။ ၶူဝ်းလၢႆးၼႆႉ ပိူၼ်ႈၵေႃႈ ႁဵတ်းၵၢၼ်ၸိူဝ်ႉၸၢတ်ႈ မၢၼ်ႇမႅၼ်ႈတႄႉ ယဝ်ႉၵေႃႈ ပိူၼ်ႈၵေႃႈ ဢမ်ႇယူႇၽၢႆႇတႂ်ႈၸုမ်းလႂ်ၶႃႈၼေႃႈ။ ဢမ်ႇယူႇၽၢႆႇတႂ်ႈၶေႃႈၸီႉသင်ႇၽႂ်ၸုမ်းလႂ်သေၸိူဝ်ႉသေလွင်ႈ ပိူၼ်ႈယူႇၼိူဝ်တိၼ်ၸဝ်ႈၵဝ်ႇၶႃႈၼေႃႈ။ ၶူဝ်းလၢႆးၼႆႉ ဢမ်ႇမီးတႆးၵေႃႉဝႃႈ ၶူဝ်းလၢႆးၼႆႉ ပဵၼ်သိုၵ်းလူတ်ႇလဵဝ်ဝႃႈၼႆ ၶူဝ်းၶဵဝ်ၶဝ်ၵႆႉဝႃႈ မၼ်းတေႁိုဝ်မီးလႃႇ။ ၶူဝ်းလၢႆးပဵၼ်ၸဝ်ႈၶွင်ၽႅၼ်ႇလိၼ်မိူင်းတႆး တီႈလိူဝ်ၼၼ်ႉတႄႉ ပဵၼ်တႆးၵေႃႉၵွတ်ႇၶေႃးၸုၵ်းထွႆးၶႃႈၼႃႇ။ ဝႃႈၸိူင်ႉၼင်ႇ ၶူဝ်းၶဵဝ်မီးတႆးၵေႃႉၼမ်ၸိူဝ်းၼႆႉၵေႃႈ ပိူၼ်ႈၼမ်ၶႃႈလႆႈ ၼင်လိၼ်မိူင်းတႆးၶႃႈၼႃႇ။ ပိူၼ်ႈႁွင်ႉဝႃႈ တႆးၵေႃႉၵွတ်ႇၶေႃးၸုၵ်းထွႆးဢႃႈ။ တႆးၵေႃႉၵဝ်ၼႆႉ လီၼႃႇ လီၼႃႇၼႆ ယွၼ်းထႅၵ်ႇဢဝ်တီႈႁႆႈတီႈသူၼ် လိၼ်ၼႃးမၼ်းၵေႃႈလႆႈၵေႃႈ ပၼ်ၵဝ်ႁႂ်ႈမူတ်းၼႆ ထႅင်ႈဢိတ်းမႃး တႃႇမၼ်းယူႇသဝ်း တေဢမ်ႇမီးယဝ်ႉၶႃႈ ပီႈၼွင်ႉၶဝ်။ မိူၼ်ၼၼ်ၶႃႈ။ ဝၼ်းမိူဝ်ႈၼႆႉၵေႃႈ ၶႂ်ႈလိုၵ်ႉၵေႃႈၶႃႈၼေႃႈ၊ ၵေႃႈၶႂ်ႈလိုဝ်ႈႁိူဝ်ႈၽၵ်ႉၽွၼ်ႇယဝ်ႉ။ ႁဝ်းၶႃႈၵေႃႈ ႁၼ်ၸဝ်ႈႁူဝ်ပဝ်ႈလူင် သိုၵ်းႁဝ်းၶႃႈ လူင်းပိုၼ်ႉတီႈ ၵူႈတီႈၵူႈတၢင်း ႁဝ်းၶႃႈၵူၼ်းမိူင်းၵေႃႈ ႁူမ်ၸူမ်းတႄႉတႄႉဝႃႈဝႃႈ၊ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈၵေႃႈ ၸူမ်းတႄႉၸူမ်းဝႃႈၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၽႂ်ၶႂ်ႈယူႇ ပိူၼ်ႈတေတႄႇဝၢၼ်ႈမႂ်ႇၶႃႈၼေႃႈ။ ႁပ်ႉတႃႇ 20 ၶွပ်ႈၶူဝ်း ဢွၼ်တၢင်းၵွၼ်ႇ။ ဢွၼ်တၢင်းၼႆႉ တႄႇဝၢၼ်ႈလဵၵ်ႉလဵၵ်ႉၵူၺ်း၊ ထႅင်ႈဢိတ်းမႃး တေတႄႇယႂ်ႇၶိုၼ်ႈ ယႂ်ႇၶိုၼ်ႈ။ ပိူၼ်ႈတေပၼ်တီႈႁိူၼ်း တီႈသူၼ် တီႈၼႃး တီႈၽုၵ်ႇ တီႈၽင် တီႈႁဵတ်းၵိၼ်ၶႃႈၼေႃႈ။ ဢမ်ႇပေႃးၵႆၵၼ်တင်းမိူင်းထႆးၶႃႈၼေႃႈ။ ၵူၺ်းၵႃႈ ပဵၼ်ၼႂ်းၼင်လိၼ်မိူင်းတႆးႁဝ်းၶႃႈၼေႃႈ။ သင်ၸိူဝ်ႉဝႃႈ မီးပီႈၼွင်ႉၵေႃႉလႂ် ၽႂ်ၶႂ်ႈယူႇၶႃႈၼေႃႈ၊ ပီႈၼွင်ႉတႆးႁဝ်း ဢၼ်ယူႇၼႂ်းမိူင်းထႆးၼႆႉ ၶႂ်ႈမိူဝ်းယူႇၵေႃႈ ဢမ်ႇပဵၼ်သင်။ ပီႈၼွင်ႉတႆး မိူင်းတႆးပွတ်းႁွင်ႇ ယူႇဢမ်ႇလႆႈ ၶႂ်ႈပၢႆႈမႃးယူႇၼႆၵေႃႈ ယိၼ်းလီႁပ်ႉတွၼ်ႈၶႃႈၼေႃႈ။ ပီႈၼွင်ႉပွတ်းႁွင်ႇႁဝ်းၶဝ် ၵမ်ႈၽွင်ႈၵေႃႈ လႆႈပွၵ်ႈမိူဝ်းယူႇၶိုၼ်း ဝၢၼ်ႈၵဝ်ႇမိူင်းၼွၼ်းၵေႃႈ ႁဝ်းၶႃႈၸူမ်းၸွမ်းၶႃႈၼေႃႈ။ ၸိူဝ်းဢၼ်ဝႃႈ ဢူဝ်ႈ ႁဝ်းၼႆႉ ဢမ်ႇၸၢင်ႈမိူဝ်းယဝ်ႉ သုၵ်ႉသၵ်ႉၼႃႇ တေႃႇထိုင်မိူဝ်ႈလဵဝ်ၵေႃႈ ပၢင်တိုၵ်းသိုၵ်းသိူဝ်ၵေႃႈ ပႆႇပဵၼ် ပႆႇယဵၼ်။ ႁဝ်းၵေႃႈ ၶႂ်ႈမီးတီႈသူၼ် တီႈလိၼ် တီႈႁႆႈ တီႈၼႃးထႅင်ႈ။ ႁဝ်းတေၵႂႃႇတၢင်းယူႇမိူင်း တၢင်းမိူင်းတႆးပွတ်းၸၢၼ်းၵူၺ်းယဝ်ႉၼႆၵေႃႈ ႁဝ်းၶႃႈၵေႃႈ သမ်ႉႁပ်ႉတွၼ်ႈယူႇၶႃႈၼေႃႈ။ မိူဝ်ႈလဵဝ်ၼႆႉ တေႁပ်ႉတႃႇ 20 ၶွပ်ႈၶူဝ်း။ ၵူၺ်းၵႃႈ မီးပီႈၼွင်ႉၶႃႈ တၢင်းလႃႈသဵဝ်ႈၵေႃႈ တိတ်းတေႃႇမႃးတၢင်းၶႃႈၶႃႈၼေႃႈ။ ၵူၺ်းၵႃႈ သမ်ႉပဵၼ်ၽူင်းမိူင်းမၢၼ်ႈ ၶႃႈႁဝ်းတေထူဝ်းၵႂႃႇၶိုၼ်းၵေႃႈ သမ်ႉၸၢင်ႈၶႃႈၼႆႉ ဝိူဝ်းသိမ်းၶႃႈၼႆႉၶႃႈၼႃႇ။ မၼ်းပဵၼ်သိမ်းၼႅတ်ႉ ၶႃႈၸႂ်ႉလၢႆးလိူၼ်ဝႆႉၶႃႈၼေႃႈ။ သိမ်းဢၼ်ထူဝ်းၵႂႃႇတၢင်းမိူင်းမၢၼ်ႈၼၼ်ႉတႄႉ ၶႃႈၵေႃႈသမ်ႉပႆႇလႆႈသိုဝ်ႉသႂ်ႇၶႃႈၼႃႇ။ ပေႃးပီႈၼွင်ႉၶဝ်ထူဝ်းမႃးၼႆ ၶႂ်ႈႁႂ်ႈပီႈၼွင်ႉၶဝ်ထူဝ်းမႃးၵၢင်ၶိုၼ်းၶႃႈၼေႃႈ။ ၵၢင်ၶိုၼ်းၼႆၵေႃႈ ႁဝ်းတေမီးၶၢဝ်းယၢမ်းႁပ်ႉသၢႆၵၼ် ႁပ်ႉထူဝ်းရသပ်းၵၼ်ၶႃႈၼေႃႈ။ ပေႃးပီႈၼွင်ႉၶဝ် လုၵ်ႉတၢင်းမိူင်းႁဝ်း ထူဝ်းမႃးၵၢင်ဝၼ်းၼႆ ဝၢင်ႈပွၵ်ႈၶႃႈၵေႃႈ ႁဵတ်းၵၢၼ်ႁဵတ်းငၢၼ်း ၶႃႈၵေႃႈဢမ်ႇလႆႈယိၼ်းသဵင်ထူဝ်းရသပ်းၶႃႈၼေႃႈ။ ႁမ်ႉတႄႉဝႃႈ ၸၢႆးၶမ်းလၢင်ၼႆႉ ႁဝ်းထူဝ်းႁႃၵေႃႈဢမ်ႇႁပ်ႉသၢႆ ပဵၼ်ၼၼ်ပဵၼ်ၼႆ ႁမ်ႉထူဝ်းမႃးၶိုၼ်းၼႆၶႃႈၼေႃႈ။ လွင်ႈၵပ်းသိုပ်ႇတိတ်းတေႃႇၵၼ်ၼႂ်းမိူင်းႁဝ်းၼႆႉ မၼ်းၵေႃႈတေယၢပ်ႇၶႃႈၼေႃႈ၊ ယၢပ်ႇလိူဝ်မိူင်းထႆးၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ်ပဵၼ်တႆးၵေႃႉၵၼ်ၼႂ်းၾဵတ်ႉပုၵ်ႉၶႃႈႁဝ်း ၼိုင်ႈၶႅၼ်းငၢႆႈလိူဝ်တၢင်းဝိူဝ်းထူဝ်းၶႃႈၼေႃႈ။ ႁဝ်းသူင်ႇသဵင်ႁႃၵၼ်လႆႈ မႅၼ်ႈမိူဝ်ႈၶႃႈဢမ်ႇႁပ်ႉသၢႆ ပီႈၼွင်ႉၶဝ်ၵေႃႈ လၢတ်ႈဝႆႉၼႂ်းမႅတ်ႉသဵၼ်ႇၵျႃႇ ပေႃးၶႃႈတၼ်း ၶႃႈၵေႃႈပိုတ်ႇထွမ်ႇတူၺ်း ၶႃႈၵေႃႈတေလၢတ်ႈၵႂႃႇတၢင်းမႅတ်ႉသဵၼ်ႇၵျႃႇၶိုၼ်း ႁဵတ်းၼႆၵေႃႈငၢႆႈၶႃႈၼႃႇ။ ပေႃးထူဝ်းမႃးတၢင်းဝိူဝ်းၼႆ ပေႃးဝိူဝ်းမိူင်းမၢၼ်ႈထူဝ်းမႃးၼႆ ၶႃႈဢမ်ႇၸၢင်ႈထူဝ်းၵႂႃႇၶိုၼ်းၶႃႈၼေႃႈ။ ပေႃးပဵၼ်တၢင်းမိူင်းထႆးလႆႈ ၶႅၼ်းဢိတ်းၼိုင်ႈ ပၢင်ပွၵ်ႈဝၢင်ႈလႂ် ၶႃႈႁဵတ်းၵၢၼ် ဢမ်ႇတၼ်းလႆႈႁပ်ႉထူဝ်းရသပ်း ၽိူဝ်ႇၶႃႈမႃးတူၺ်း ဝိူဝ်းမၼ်းၶၢင်ႉဝႆႉၼႆၵေႃႈ ၶႃႈၶိုၼ်းထူဝ်းၵႂႃႇႁႃလႆႈၶႃႈၼေႃႈ။ ပေႃးပဵၼ်ဝိူဝ်းယူႇတီႈၼႂ်းမိူင်းထႆးၼႆ ထူဝ်းႁႃၵၼ်တႄႉ။ ပေႃးပဵၼ်တၢင်းၼႂ်းမိူင်းႁဝ်းၼႆ ဢဝ်ဝိူဝ်းမိူင်းမၢၼ်ႈထူဝ်းမႃးၼႆ ၶႃႈဢမ်ႇၸၢင်ႈထူဝ်းႁႃၶိုၼ်းၼၼ်ႉၶႃႈၼႃႇ။ တေမီးလွင်ႈယၢပ်ႇၽိုတ်ႇတိတ်းတေႃႇၵၼ်လွင်ႈၼႆႉၶႃႈၼေႃႈ။ ထႅင်ႈၸိူဝ်ႉဝႃႈ ပီႈၼွင်ႉၵေႃႉလႂ် ၽႂ်ၶႂ်ႈလုၵ်ႉမိူင်းႁဝ်း ႁႂ်ႈထူဝ်းမႃးၵေႃႈ ၶႅၼ်းတေႃႈထူဝ်းမႃးၵၢင်ၶမ်ႈၶႃႈၼေႃႈ။ ၵၢင်ၶမ်ႈၼႆႉ ၶႃႈတေတၼ်း၊ ၵၢင်ဝၼ်းၼႆႉ ၶႃႈတေဢမ်ႇတၼ်းၶႃႈၼေႃႈ။ ၼႆႉၵေႃႈ ပွင်ႇၸႂ်ပၼ်ၵၼ်ႁေၵမ်းၶႃႈၼႃႈ။ ႁဝ်းၶႃႈၵေႃႈ ႁပ်ႉတွၼ်ႈပီႈၼွင်ႉႁဝ်းတႆးႁဝ်း တွၼ်ႈတႃႇတေမိူဝ်းတႄႇဝၢၼ်ႈမႂ်ႇ ဝဵင်းမႂ်ႇ ပၢင်သႃႇယႃႇၶႃႈၼေႃႈ။ တိတ်းတေႃႇမႃးလႆႈတီႈပိူဝ်းထူဝ်းၶႃႈ ၸၢႆးၶမ်းလၢဝ်ၶႃႈ 091-787-5783 ၶႃႈၼေႃႈ။ 091-787-5783 ၼႆႉ ဢၼ်ၼႆႉပဵၼ်ဝၢၼ်ႈတႆးဝဵင်းတႆးႁဝ်းၶႃႈ။ ႁဝ်းၶႃႈလူဝ်ႇမိူဝ်းတႄႇမိူဝ်းတင်ႈမိူဝ်းပူၵ်းပွင်ၶိုၼ်းၼႆၶႃႈ။ ၼင်ႇႁိုဝ်ဝၢၼ်ႈႁဝ်းတေမူၼ်ႈ ၵူၼ်းႁဝ်းၶႃႈတေၵိုၼ်းၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။